ဢေႃႈၶႃႈ မႂ်ႇသုင်ၵေႃႈ ၶဝ်တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ထူပ်းၺႃးၶႃႈ ထႅင်ႈဝၼ်းၼိုင်ႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉ ၶႃႈတေမႃးၼႄပၼ်ၼႆႉၵေႃႈ ၶဝ်ၶႃႈၼေႃႈ လၢႆးဢဝ်ၶိုၼ်း ဢၼ်မၢႆပၢတ်ႉသ်ဝိူတ်ႉ ၾဵတ်ႉပုၵ်ႉၼႆႉၶႃႈၼေႃႈ၊ ၾဵတ်ႉပုၵ်ႉ လၢႆး မႅတ်ႉသဵၼ်ႇၵျႃႇ မၼ်းၵေႃႈ ဝီႇၶျႅတ်ႉ ၸိူဝ်းၼႆႉၶႃႈၼေႃႈ။ ၵူႈလွင်ႈလွင်ႈၶႃႈၼေႃႈ ပၢတ်ႉသ်ဝိူတ်ႉ ဝႃႈ ၵူးၵိူဝ်ႇ မႃးၸိူဝ်းၼႆႉၶႃႈၼေႃႈ၊ ဢၼ်ပဵၼ် ဢၼ်ႁဝ်းၶႃႈလႆႈသႂ်ႇ ဢၵွၵ်ႉသေ ႁဵတ်းဝႆႉၼႆႉၶႃႈၼေႃႈ၊ ဢၼ်ႁဝ်းၶႃႈလိုမ်းပႅတ်ႈ ပၢတ်ႉသ်ဝိူတ်ႉမၼ်း မၢႆလပ်ႉမၼ်းၼႆႉၶႃႈၼေႃႈ၊ လၢႆးဢဝ်ၶိုၼ်းမၼ်းၼႆႉၶႃႈၼေႃႈ၊ ဝႃႈ တိၵ်ႉတွၵ်ႉၵေႃႈလႆႈၶႃႈၼေႃႈ၊ တိၵ်ႉတွၵ်ႉၵေႃႈလႆႈၶႃႈၼေႃႈ၊ ဢိၼ်ႇသတႃႇၵရႅမ်ႇၵေႃႈလႆႈၶႃႈၼေႃႈ၊ ဢၼ်ဝႃႈၼၼ်ႉ ၵူႈလွင်ႈလွင်ႈၶႃႈၼေႃႈ။ သင်ဝႃႈႁဝ်းၶႃႈလိုမ်းၼႆၵေႃႈ ႁဝ်းၶႃႈၶိုၼ်းမႃးႁႃဢဝ်လႆႈ ၶႃႈတေၼႄမိူဝ်ႈလဵဝ်ၼႆႉၼႆႉၶႃႈၼေႃႈ။ ၵေႃႈ ၸဝ်ႈၶႃႈ ပႆႇၵႂႃႇၼႄၼႆႉၼႆ ၾၢၵ်ႇဢူၺ်းၵေႃႉၶဝ် ၸွႆႈတိတ်းတၢမ်းပၼ် ၶွင်ယူႇထုပ်ႉၶႃႈၽွင်ႈၼႆႉၶႃႈၼေႃႈ။ ၵေႃႈ တင်းသုတ်းၶႃႈၼေႃႈ တွၼ်ႈတႃႇႁဝ်းၶႃႈ တေမႃးဢဝ်ၶိုၼ်း ပၢတ်ႉသ်ဝိူတ်ႉႁဝ်းၶႃႈၼႆႉ ႁဝ်းၶႃႈတေလႆႈမႃးၶဝ်ႈၼႂ်း ၶရူမ်းၼႆႉၶႃႈၼေႃႈ။ ၼႆႉၶႃႈၼႃႇ ၼႆႉၶႃႈၼေႃႈ ၶရူမ်းဢၼ်ၼႆႉၶႃႈၼႃႇ။ ပေႃးၼေႃႈ ဢူၺ်းၵေႃႉၶဝ်ၵေႃႈ တေမီးယူႇၼႆၶႃႈၼေႃႈ။ ၼႆႉၶႃႈၼႃႇ ပေႃးပဵၼ်ၾူၼ်းဝီႇဝူဝ်ႇၼႆ ၶဝ်ၵေႃႈတေသႂ်ႇမႃးပၼ်ၼၼ်ႉၼႆၶႃႈၼႃႇ။ ပေႃးဝႃႈပႆႇမီးၼႆၵေႃႈ ၵႂႃႇတူတ်ႇမႃးလႆႈၶႃႈၼေႃႈ။ ၼႆႉၶႃႈၼေႃႈ ၼႆႉၶရူမ်းၼႆႉၶႃႈၼႃႇ။ ပေႃးၶဝ်ႈမႃးယဝ်ႉ ပေႃးႁႃမီးယဝ်ႉၵေႃႈ တဵၵ်းၶဝ်ႈၵႂႃႇၶႃႈၼေႃႈ။ ၵေႃႈတဵၵ်းပႆတီႈသၢမ်ၶိတ်ႇၼႆႉၶႃႈၼေႃႈ။ ၼႆႉၶႃႈၼေႃႈ ၵမ်းၶႃႈၼေႃႈ တီႈသၢမ်ၶိတ်ႇၼႆႉၶႃႈၼေႃႈ။ ၼႆႉၶႃႈၼေႃႈ တီႈသၢမ်ၶိတ်ႇၼႆႉၼႆၶႃႈၼေႃႈ။ သၢမ်ၶိတ်ႇၼၼ်ႉၵေႃႈ တဵၵ်းၶဝ်ႈၵႂႃႇၶႃႈၼေႃႈ။ တဵၵ်းၶႃႈၼေႃႈ ပႆၵေႃႈ လိူၼ်ႈလူင်းၶႃႈၼေႃႈ။ ယဝ်ႉၵေႃႈ မႃးဢဝ်သတိၼ်ႇၶႃႈၼေႃႈ။ ၼႆႉၶႃႈၼေႃႈ သတိၼ်ႇၼႆႉၶႃႈၼႃႇ။ ဢၼ်ၼႆႉၶႃႈၼေႃႈ ၼႆႉၶႃႈၼေႃႈ သတိၼ်ႇၶႃႈ သီႇၼႄၼၼ်ႉၼႆႉၶႃႈၼေႃႈ။ လႄႈ တဵၵ်းၶဝ်ႈၵႂႃႇၶႃႈ။ ဢၼ်ၼႆႉၶႃႈၼေႃႈ ပႆၵေႃႈ မႃးဢဝ်ထႅဝ်သၵူဝ်ႇ ၼူဝႆႉသၵလူင်းၼႆႉၶႃႈ။ သင်ပဵၼ်ဢင်းၵိတ်ႉၵေႃႈ တေမီးထႅဝ်သွင်ၼႆႉၶႃႈၼေႃႈ။ ၼႆႉၶႃႈၼေႃႈ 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 ၵမ်းၶႃႈၼေႃႈ ၼႆႉၶႃႈၼေႃႈ ဢၼ်ၼႆႉၶႃႈၼေႃႈ ဢၼ်ၼႆႉၶႃႈၼေႃႈ ထႅဝ်ၼႆႉ ထႅဝ်ၶႃႈ သီႇၼႄၼႆႉၼႆႉၶႃႈၼေႃႈ။ ဢၼ်ၼႆႉၶႃႈၼႃႇ ၵေႃႈတဵၵ်းၶဝ်ႈၵႂႃႇၶႃႈၼေႃႈ။ ၼႆႉၶႃႈၼႃႇ ဢေႃႈ ၼႆႉၶႃႈၼေႃႈ မၼ်းၵေႃႈတေမႃးမီးပၼ်ၼႂ်းၼႆႉမူတ်းၶႃႈၼေႃႈ။ ႁဝ်းၶႃႈၸႂ်ႉဢၼ်လႂ်သေဢမ်ႇဝႃႈၶႃႈၼေႃႈ။ ၼႆႉၶႃႈၼႃႇ ၼႆႉၵေႃႈ ၾဵတ်ႉပုၵ်ႉၼႆႉၶႃႈၼေႃႈ။ ၼႆႉၶႃႈၼေႃႈ ပေႃးၶႃႈၶႂ်ႈတူၺ်း မၢႆပၢတ်ႉသ်ဝိူတ်ႉမၼ်းၼႆၵေႃႈလႆႈၶႃႈ။ ၼႆႉၶႃႈၼေႃႈ ၶႃႈတူၺ်းမၢႆပၢတ်ႉသ်ဝိူတ်ႉ ၼႆႉၶႃႈၼႃႇ ၼႆႉၶႃႈၼေႃႈ ပေႃးဝႃႈၶႃႈတူၺ်းၼႆၵေႃႈ တဵၵ်းပဵၼ်ႁၢင်ႈၼႆႉၶႃႈၼႃႇ တဵၵ်းပဵၼ်ႁၢင်ႈတႃၼႆႉၶႃႈၼႃႇ။ ၼႆႉၶႃႈၼေႃႈ ၼႆႉတႄႉ ၶႃႈသႂ်ႇဝႆႉပၢတ်ႉသ်ဝိူတ်ႉ ထႅင်ႈထၢပ်ႈၼႆႉ မၼ်းၵေႃႈတေလႆႈသႂ်ႇဢၼ်ၼႆႉၶဝ်ႈၼႆႉ ၶႃႈတေဢမ်ႇၶဝ်ႈၵႂႃႇၶႃႈၼေႃႈ။ ပေႃးဝႃႈဢူၺ်းၵေႃႉၶဝ်ဢမ်ႇလႆႈသႂ်ႇဝႆႉၼႆၵေႃႈ မၼ်းၵေႃႈတဵၵ်းတီႈတႃၼႆႉၼႆၵေႃႈ မၼ်းၵေႃႈတေဢွၵ်ႇမႃးယဝ်ႉၼႆၶႃႈၼေႃႈ။ တဵၵ်းၼႆၵေႃႈ မၼ်းၵေႃႈတေဢွၵ်ႇမႃးပၼ်ႁႂ်ႈၼႆၶႃႈၼေႃႈ။ တေဢွၵ်ႇမႃးပၼ်တီႈၼႆႈၶႃႈၼေႃႈ။ တီႈပဵၼ်ၶိတ်ႇပဵၼ်ၶိတ်ႇၼႆၶႃႈ တီႈပဵၼ်ႁၢင်ႈတူဝ်လိၵ်ႈဢၼ်ႁဝ်းၶႃႈသႂ်ႇဝႆႉၼၼ်ႉၼႆၶႃႈ ၼႆၶႃႈၼႃႇ ၼႆၶႃႈၼႃႇ တေမႃးပၼ်တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈတႃၼႆႉၶႃႈၼေႃႈ ၼႆၶႃႈၼႃႇ တီႈတႃၼႆႉၵေႃႈ မၼ်းတေဢွၵ်ႇမႃးပၼ်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉမီးၵႃႈၼႆႉၵူၺ်းၶႃႈၼေႃႈ။ လၢႆးတူၺ်းမၼ်းငၢႆႈငၢႆႈၵူၺ်းၶႃႈၼေႃႈ ၼႃႇ ၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉ မီးၵႃႈၼႆႉၼိုင်ႈၼႆၶႃႈၼေႃႈ။ ဝူၼ်ႉဝႃႈတေမီးၽွၼ်းလီ တွၼ်ႈတႃႇဢူၺ်းၵေႃႉၶဝ်ယူႇၼႆၶႃႈၼေႃႈ။ ၶႃႈ ယိၼ်းၸူမ်းၶွပ်ႈၸႂ်တီႈဢူၺ်းၵေႃႉၶဝ် ၶဝ်ႈမႃးပၼ်ႁႅင်းၼႆၶႃႈၼေႃႈ။ ၶႃႈ ၵွႆႈထူပ်းၵၼ်ၼႂ်းဝီႇတီႇဢူဝ်ႇၼႃႈၼႆၶႃႈၼေႃႈ။ ပေႃးဝႃႈလႆႈၸႂ်ဝီႇတီႇဢူဝ်ႇၸိူင်ႉၼႆၼႆၵေႃႈ ၾၢၵ်ႇတိတ်းတၢမ်း ၵူတ်းသပ်ႉသၶရၢႆႉပၼ်ၽွင်ႈၼႆၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။